မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းပၢင်တိုၵ်း တၢင်းပွတ်းတွၼ်ႈလႅၼ်လိၼ်ထႆး မိူင်းႁူမ်ႈတုမ်။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးလွင်ႈဢၼ်ၶႂ်ႈယွၼ်းမႃး ပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈပႃးၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉ ဝူင်ႈၵၢင်ၶွင်ႇသီႇသိုၵ်းမၢၼ်ႈလႄႈ တပ်ႉၸုမ်းယၢင်း KNU တီႈဝၢၼ်ႈမိၼ်းလႃးပၢၼ်ႇ ၸႄႈဝဵင်းမျႃႉဝတီႇ ၸႄႈတွၼ်ႈမျႃႉဝတီႇ ဢၼ်တေႃႇၼႃႈၵၼ်တင်း ဝၢၼ်ႈမႄႈၵူၼ်းၵဵၼ်း လႄႈတင်း ဝၢၼ်ႈႁူၺ်ႈမႁႃႇဝူင်း ဢိူင်ႇမႁႃႇဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၶႃႈ။ ပၢင်တိုၵ်းၼႆႉတႄႉၵေႃႈ တေလႆႈဝႃႈပဵၼ်ႁႅင်းဝႆႉ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ၶတ်းၸႂ်ဢဝ်ဢဵၼ်ႁႅင်းသေ ပိူဝ်ႈတႃႇတေၶဝ်ႈၵႂႃႇယိုတ်းဢဝ် တပ်ႉပၢင်သဝ်းပႃႇသၢၵ်ႇ ၵူၺ်းၵႃႈဝႃႈ ထုၵ်ႇၺႃး တပ်ႉ KNU ၶဝ်ၼၼ်ႉ တွပ်ႇတူဝ်ႈတွပ်ႇတႅၼ်းၶိုၼ်း ၼင်ႇႁၢဝ်ႈႁႅင်း ႁဵတ်းၸိူင်ႉၼႆ။ ၼွၵ်ႈလိူဝ်သေၼၼ်ႉယဝ်ႉ ယင်းမီးလွင်ႈၸႂ်ႉတိုဝ်းပႃး ၶိူင်ႈၵွင်ႈႁၢင်ႈႁႅၼ်းၼႆ ယိုဝ်းသႂ်ႇၵၼ် သဵင်သမ်ႉပေႃးပၼ်းၼၼ်ႉ လင်လူင်ဝႆႉ ႁိမ်းၾင်ႇမႄႈၼမ်ႉမႂ်းၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၼၼ်ႉ လႆႈႁူႉဝႃႈ မၢၵ်ႇၸၢၵ်ႈမၢၵ်ႇၼႆႉၶႃႈၼေႃႈ တူၵ်းမႃးတၢင်းၾၢႆႇမိူင်းထႆး တီႈႁိမ်းႁွမ်းႁိူၼ်းမၢႆ 341 မူႇထီႉ 9 ဝၢၼ်ႈမႄႈၵူၼ်းၵဵၼ်း ဢိူင်ႇမႁႃႇဝၼ်း ၵူၼ်းဝၢၼ်ႈၶဝ် ႁူပ်ႉထူပ်းႁၼ်ၸၢၵ်ႈမၢၵ်ႇၼႆႉၼႃႇ တူၵ်းဝႆႉယူႇတီႈၼႃႈႁိူၼ်း ထိုင်တီႈ သမ်ႉပေႃးပဵၼ်လုၵ်ႉလုမ်လူင်ၵႂႃႇ ႁဵတ်းၸိူင်ႉၼႆ။ ၼွၵ်ႈလိူဝ်သေၼၼ်ႉ ႁိမ်းႁွမ်းၶၢင်ႈႁိူၼ်း ဢၼ်တေႃႇၼႃႈၵၼ်တင်း ၽႃႁိူၼ်းႁၢင်ႈႁႅၼ်းၸိူင်ႉၼႆၵေႃႈ မီးႁွႆးပႃး ၺႃးၸၢၵ်ႈမၢၵ်ႇပႃး ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ တေလႆႈဝႃႈ ပဵၼ်သမ်ႉဝႃႈ ပၢင်လိူၵ်ႈတင်ႈၼႆႉ ယဝ်ႉတူဝ်ႈလီငၢမ်းၵႂႃႇယဝ်ႉ ဝႃႈၼႆသေတႃႉ ငဝ်းလၢႆးလွင်ႈပိုတ်ႇတိုၵ်းၵၼ် ပၢင်တိုၵ်းလႄႈ ၸိူဝ်းၼႆႉၵေႃႈ ယင်းပႆႇယဵၼ်ၶႃႈၼေႃႈ၊ ယင်းတိုၵ်ႉမီးယူႇၼႆၼၼ်ႉၶႃႈဢေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ တေၶႂ်ႈယွၼ်းမွၵ်ႇလၢတ်ႈၶေႃႈၵႂၢမ်း ပၼ်ၾၢင်ႉတိူၼ်ထိုင်ပၼ်ပီႈၼွင်ႉၶႃႈ ဢိတ်းၼိုင်ႈၼေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉၶႃႈၼေႃႈ လၢႆတီႈလၢႆတၢင်း လၢႆဝၢၼ်ႈလၢႆမိူင်းၼႆႉၼႆ လိူဝ်သေဝႃႈ ပိူၼ်ႈဢဝ်ဢဵၼ်ႁႅင်း ၽူႈမီးပုၼ်ႈၽွၼ်းၶဝ် ထတ်းတူၺ်းယဝ်ႉၵူၺ်းဢမ်ႇၵႃး ပိူၼ်ႈဢဝ်ၶိူင်ႈၸႂ်ႉၶူဝ်းတိုဝ်း ထႅၵ်ႉၼူဝ်ႇလူဝ်ႇၸီႇ လႄႈ ၸိူဝ်းၼႆႉၼႆႉ မႃးၸႂ်ႉတိုဝ်းတင်းၼမ်တင်းလၢႆယဝ်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ် ၼႂ်းတွၼ်ႈဝတ်းဝႆႉ တွၼ်ႈၶေႃႈမုၼ်း လၢႆၸိူဝ်ႉလၢႆပိူင်ၼၼ်ႉ ဢၼ်ၶႂ်ႈပၼ်ၾၢင်ႉတိူၼ်ထိုင်ပၼ်ပီႈၼွင်ႉၶႃႈတႄႉၵေႃႈၼႆ ၵူၼ်းၸိူဝ်းဢၼ်မီးဝႆႉဝတ်းဝႆႉသွၼ်ႉ ပေႃးပဵၼ်လႆႈၼႆ ၶႂ်ႈယွၼ်းပၼ်ၶေႃႈၼႄႉၼမ်းဝႃႈ ယႃႇပေဝူၼ်ႉဝႃႈပိူၼ်ႈဢမ်ႇႁူႉၼႆၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း မၢင်ၸိူဝ်းၼႆႉ ပပ်ႉၶၢမ်ႈမိူင်း ပၢတ်ႉသ်ပွတ်ႉၵေႃႈမီး ပိူၼ်ႈၽၢဝ်ႇဝႃႈ ႁႂ်ႈၵႂႃႇလူင်းသဵၼ်ႈသၢႆမၢႆ ႁဵတ်းဝတ်းဝႆႉပိုၼ်ႉတီႈသုင် ၵႂႃႇႁဵတ်းဝတ်းဝႆႉ 10 ပီ ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ ပိူၼ်ႈႁဵတ်း ႁဝ်းၶႃႈၵေႃႈ ၶႂ်ႈၵႂႃႇႁဵတ်းၼႆ ယႃႇပေဝူၼ်ႉၸိူင်ႉၼၼ်ယဝ်ႉၼႆၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ မၼ်းဢမ်ႇလႆႈယဝ်ႉၼႆၶႃႈ။ ၶေႃႈမုၼ်းၼႆႉၶႃႈၼႃႇ လိူဝ်သေဝႃႈ ႁွင်ႈၵၢၼ်လူင်ၾၢႆႇၽွင်းငမ်း ဢမ်ႇၼၼ်ၵေႃႈ တီႈႁွင်ႉဝႃႈ ပူၵ်းၶွင် ပိူၼ်ႈလိင်ႉၵၼ်မူတ်းယဝ်ႉၵူၺ်းဢမ်ႇၵႃးၼႆ မီးၶၢဝ်ႇငၢဝ်းဢွၵ်ႇမႃးထႅင်ႈဝႃႈ ယူႇတီႈၽူႈမီးပုၼ်ႈၽွၼ်း တီႈႁွင်ႈၵၢၼ်လူင်ၾၢႆႇၽွင်းငမ်းၼၼ်ႉ ယင်းၸၢင်ႈႁပ်ႉႁူႉလႆႈပႃး ၶေႃႈမုၼ်းၵူၼ်းမိူင်း ဢၼ်ယၢမ်ႈပၼ်ဝႆႉတီႈႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၼၼ်ႉ ပႃးထႅင်ႈလူးၵွၼ်ႇ။ ၵွပ်ႈၼၼ်လႄႈ သင်ၸိူဝ်ႉၼင်ႇဝႃႈ ၵူၼ်းၵေႃႉၼိုင်ႈၶႃႈၼေႃႈ လၢတ်ႈဝႃႈ ဢမ်ႇယၢမ်ႈမီးဝတ်းဝႆႉဢီႈသင်မႃး ႁဵဝ်ႇၵေႃႈ ၵႂႃႇႁဵတ်းဝတ်းဝႆႉပိုၼ်ႉတီႈသုင် လႆႈဝတ်းဝႆႉပိုၼ်ႉတီႈသုင်ၵႂႃႇယဝ်ႉ ပေႃးဝႃႈပိူၼ်ႈထတ်းၺႃးၼႆ ပိူၼ်ႈယင်းၸၢင်ႈၵူတ်ႇထတ်းႁူႉပႃးဝႃႈ မိူဝ်ႈလၢႆလၢႆပီတီႈပူၼ်ႉမႃးၼၼ်ႉ သူၸဝ်ႈၼၼ်ႉ ယၢမ်ႈမီးဝႆႉပပ်ႉၶၢမ်ႈမိူင်း ပၢတ်ႉသ်ပွတ်ႉ ႁဵတ်းၼႆၶႃႈၼႆႉ။ ဢေႃႈ ဢၼ်ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉၶႃႈၶဝ် လႆႈႁပ်ႉႁူႉ ႁဵဝ်ႇၵေႃႈ ႁႂ်ႈလႆႈၸၢင်ႈၾၢင်ႉၵၼ်ဝႆႉၼႆၶႃႈၼေႃႈ။ ပေႃးဝႃႈၶေႃႈမုၼ်းထပ်းသွၼ်ႉဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼႆႉ မၼ်းၸၢင်ႈလႅၼ်ပိူၼ်ႈလႆႈယဝ်ႉၼႆ ၶႂ်ႈဝႃႈႁဵတ်းၸိူင်ႉၼႆၼႆၶႃႈ။ ဢေႃႈ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈ ပီႈၼွင်ႉႁဝ်းၶႃႈ ၸိူဝ်းဢၼ်တီႈတေၶဝ်ႈဢွၵ်ႇလႅၼ်လိၼ်လႄႈ ၸိူဝ်းၼႆႉၵေႃႈ ႁႂ်ႈလႆႈၾၢင်ႉၶႃႈၼေႃႈ။ မၢင်ၵေႃႉၼႆႉ မီးဝတ်းဝႆႉပိုၼ်ႉတီႈသုင် ၵူၺ်းၵႃႈဝႃႈ သမ်ႉတိုၵ်ႉၸႂ်ႉဝႆႉၵပ်းတူဝ် မၢတ်ႈၽူင်တိၼ် ၶၢမ်ႈလႅၼ်လိၼ် ဝူၼ်ႉဝႃႈဢမ်ႇပဵၼ်သင်ယူႇ ပိူၼ်ႈဢမ်ႇႁူႉႁဵတ်းၼႆ။ မိူဝ်ႈလဵဝ်ၼႆႉ ၶိူင်ႈမိုဝ်းထႅၵ်ႉၼူဝ်ႇလူဝ်ႇၸီႇၼႆႉ ပိူၼ်ႈၸၢင်ႈၵူတ်ႇထတ်းယဝ်ႉႁဵတ်းၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢၼ်ၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း တီႈၶူဝ်လႅၼ်လိၼ်ၼၼ်ႉ ပဵၼ်ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ပဵၼ် လဝၵ ဢမ်ႇၼၼ် တၢင်းထႆးတီႈႁွင်ႉဝႃႈ ตม. ၸိူင်ႉၼႆၶႃႈ။ ပေႃးဝႃႈႁွင်ႈၵၢၼ်လူင်ၾၢႆႇၽွင်းငမ်း ပိူၼ်ႈၸၢင်ႈလိင်ႉၶေႃႈမုၼ်းလႆႈ တင်းၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၼႆၵေႃႈ ပေႃးမိူၼ်ၼင်ႇပီႈၼွင်ႉႁဝ်းၶႃႈ ၵႂႃႇတိတ်းတေႃႇၵပ်းသိုပ်ႇတီႈလုမ်းၽွင်းငမ်း ၵႂႃႇတဵၵ်းလၢႆးၼိဝ်ႉမိုဝ်း ၵႂႃႇတိတ်းတေႃႇၵပ်းသိုပ်ႇသင်သေဢမ်ႇဝႃႈၼႆ ပေႃးဝႃႈပိူၼ်ႈတဵၵ်းတူၺ်းၼႆ ပိူၼ်ႈႁူႉၵမ်းလဵဝ်ၶႃႈၼေႃႈဝႃႈ ပီႈၼွင်ႉႁဝ်းၶႃႈၼၼ်ႉ ယၢမ်ႈမီးဝတ်းဝႆႉဢီႈသင်မႃးၽွင်ႈ ဢမ်ႇၼၼ်ၵေႃႈ ယၢမ်ႈၸႂ်ႉဝတ်းဝႆႉမိူင်းလႂ်ၽွင်ႈ ႁဵတ်းၼႆၼၼ်ႉၶႃႈၼႃႇ။ ဢမ်ႇသင်ထုၵ်ႇၵေႃႈ သမ်ႉတေၸၢင်ႈၺႃးယၢပ်ႇၽိုတ်ႇ မိူၼ်ၸိူင်ႉၼင်ႇဝႃႈ ပိူၼ်ႈထတ်းႁၼ်ထတ်းၺႃး ႁဵတ်းၼႆၼၼ်ႉၶႃႈၼႃႇ။ ဢၼ်ၼႆႉ ႁႂ်ႈလႆႈၾၢင်ႉသတိၵၼ်ၼမ်ၼမ်ၶႃႈၼေႃႈ။ မၢင်ၵေႃႉၼႆႉ ဝူၼ်ႉဝႃႈဢမ်ႇပဵၼ်သင်၊ မၢင်ၵေႃႉၵေႃႈ တိတ်းတေႃႇၵပ်းသိုပ်ႇ တီႈဢၼ်ပိူၼ်ႈၶပ်းၶိုင်ပၼ် ဝူၼ်ႉဝႃႈမၼ်းပဵၼ်သင်ၼႆ။ ၵူၺ်းၵႃႈဝႃႈ လွင်ႈတူဝ်ၸဝ်ႈၵဝ်ႇႁဝ်းၼႆႉ ႁဝ်းႁူႉလီလိူဝ်ပိူၼ်ႈ၊ ႁဝ်းၸႂ်ႉဝတ်းဝႆႉသင်ၼႆ ႁဝ်းႁူႉလီလိူဝ်ပိူၼ်ႈ။ ၵွပ်ႈၼၼ်လႄႈ သတိတူဝ်ႁင်းၽႂ်ႁင်းမၼ်းၶႃႈၼေႃႈ ၾၢင်ႉဝႆႉႁင်းၽႂ်ႁင်းမၼ်း ၼင်ႇႁိုဝ်ပီႈၼွင်ႉၶႃႈ တေဢမ်ႇႁူပ်ႉထူပ်းၺႃး လွင်ႈတၢင်းယၢပ်ႇၽိုတ်ႇၼၼ်ႉၼႆၶႃႈ။ ၼႆႉတႄႉၵေႃႈ မႆႈဢူၵ်းမႆႈၸႂ်ထိုင်ပီႈၼွင်ႉၶႃႈၶဝ်သေ မႃးပၼ်ၾၢင်ႉၵူၺ်းၼႆၶႃႈၼေႃႈ။ ဢမ်ႇၵွမ်ႉၵႃႈတီႈမိူင်းထႆးၵူၺ်းၼႆၶႃႈ တၢင်ႇတီႈတၢင်ႇမိူင်း ၵူႈတီႈတီႈယဝ်ႉၶႃႈ။ မိူဝ်ႈလဵဝ်ၼႆႉၼႆ ပိူၼ်ႈမီးလွင်ႈဢဝ်ထႅၵ်ႉၼူဝ်ႇလူဝ်ႇၵျီႇၸိူဝ်းၼႆႉ မႃးထတ်းပႃးၶဝ် လွင်ႈလႅၼ်ၶေႃႈမုၼ်း လွင်ႈၶေႃႈမုၼ်းထပ်းသွၼ်ႉ ၶေႃႈမုၼ်းဢမ်ႇတႄႉလႄႈ ၸိူဝ်းၼႆႉၼႆ မၼ်းၶႂ်ႈယၢပ်ႇယဝ်ႉ ယွၼ်ႉၵွပ်ႈပိူဝ်ႈဝႃႈ ပိူၼ်ႈထတ်းလႆႈငၢႆႈၼႃႇယဝ်ႉ ႁဵတ်းၼႆၶႃႈဢေႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈၼႃႇ တွၼ်ႈပၼ်ၾၢင်ႉၼၼ်ႉၼႃႇၼေႃႈ။ ၵမ်းၼႆႉသမ်ႉ တေမႃးဢၢၼ်ႇတၢင်းႁၼ်ထိုင်ယဝ်ႉၶႃႈဢေႃႈ။ ဢုပ်ႇဢူဝ်းၵၼ်မႃးလႆႈၶႃႈ လၢတ်ႈတေႃႇၵၼ်လႆႈၶႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼႃႇ။ ပၼ်ႁႅင်းယူႇၶႃႈ ႁႅင်းလႄႈ ဢမ်ႇပေႃးႁၼ်တၢင်ႇတၢင်းႁိူၼ်းသီလမ်ယူႇ ၼၼ်ႉယဝ်ႉ ဢမ်ႇလႆႈတၢင်ႇဝႃႈ မီးပဵၼ်လိူၼ်ပၢႆယူႇၼေႃႈ။ ႁိူၼ်းသီလႅင်တႄႉ တၢင်ႇတႃႇသေႇၼႆၶႃႈ။ ဢေႃႈ ၵွပ်ႈၼၼ်လႄႈ ပီႈၼွင်ႉၶႃႈ ၽႂ်လႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းဝႆႉ တီႈႁိူၼ်းသီလႅင်ၼႆႉ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇဝႃႈမိူဝ်ႈလႂ်ၸိူင်ႉႁိုဝ်ၼႆ ပေႃးဝႃႈၶႃႈႁဝ်းဢမ်ႇလႆႈဢွၵ်ႇၶၢဝ်းတၢင်း ဝႃႈ မီးၶိင်ႇၶၢဝ်းယၢမ်းယူႇတႄႉၵေႃႈ တိုၼ်းဝႃႈတၢင်ႇပၼ်ပီႈၼွင်ႉ တိုၼ်းဝႃႈတၢင်ႇတႃႇသေႇၶႃႈၼေႃႈ။ တီႈႁိူၼ်းသီလႅင်ၼႆႉတႄႉၶႃႈၼႃႇ တေလႆႈဝႃႈမၼ်းတိုၼ်းမၼ်းၵိုမ်း ႁဵတ်းၸိူင်ႉၼႆၶႃႈ ၵႂႃႇၶႂ်ႈဝႃႈၼႆတႄႉၶႃႈၼေႃႈ။ ပဵၼ်ၵူၼ်းၼႆႉ လူဝ်ႇလႆႈမေႃႁူႉၵုင်ႇၼႆၶႃႈဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ သွင်ၽူဝ်မေးၵူႈၼီႈ ၸိုၵ်းၵိၼ်ပိူၼ်ႈယဝ်ႉ ငိုၼ်းတႅၼ်းသေ သမ်ႉပၢႆႈပႅတ်ႈၼႆၼေႃႈ။ မိူင်းၵူၼ်းၼႆႉၵေႃႈ မၼ်းမီးၸွတ်ႇမီးၸေးၼႃႇၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မိူင်းၶႄႇၶဝ် ၶိုၼ်ႈယႂ်ႇၵွပ်ႈၶဝ်ဢမ်ႇပၼ်ၵိၼ်သူးၵိၼ်လၢပ်ႈၼၼ်ႉယဝ်ႉၼႆၼေႃႈ။ ဢေႃႈၶႃႈ ပေႃးဝႃႈႁဝ်းမႃးတူၺ်းမိူဝ်ႈလဵဝ်ၼႆႉ တီႈမိူင်းၶႄႇၶႃႈၼေႃႈ ပိူၼ်ႈလႅပ်ႈတေ ၶဵင်ႈၶႅင် ၵူတ်ႇထတ်းၵႂၢတ်ႇလၢင်ႉ လွင်ႈၵိၼ်သူးၵိၼ်လၢပ်ႈၼႆႉ တႄႉတႄႉဝႃႈဝႃႈယဝ်ႉ ႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇမိူင်းတီႈဢၼ် ၶိုၼ်ႈယႂ်ႇၼႆႉ မၼ်းဢမ်ႇမီးလွင်ႈၵိၼ်သူးၵိၼ်လၢပ်ႈၼႆ မႅၼ်ႈတႄႉၼေႃႈ ဢၼ်ပီႈႁဝ်းၶႃႈပၼ်မႃးၼႆႉ ပၼ်တၢင်းႁၼ်ထိုင်မႃးၼႆႉ တူဝ်ယၢင်ႇပိူင်တႅၵ်ႈမၼ်းၼႆႉ တီႈမိူင်းဢမေႇရိၵႃႇၵေႃႈ ဢမ်ႇမီးၶႃႈၼေႃႈ။ တေလႆႈဝႃႈ ဢမ်ႇပေႃးမီး တေလႆႈဝႃႈၸိူင်ႉၼႆယူႇၼေႃႈ။ ဢမ်ႇဝႃႈတေတိတ်းတေႃႇၵပ်းသိုပ်ႇလွင်ႈဢီႈသင်ၵေႃႈယဝ်ႉၶႃႈ မၼ်းမီးလွင်ႈၵိၼ်သူးၵိၼ်လၢပ်ႈၼၼ်ႉၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း ႁဝ်းၶႃႈၵႂႃႇၵပ်းသိုပ်ႇ လွင်ႈဝတ်းလွင်ႈဝႂ်ႁႃႉ လွင်ႈဢီႈသင်ၵေႃႈယဝ်ႉၼႆ ပိူၼ်ႈၵေႃႈႁဵတ်းႁင်းၵူၺ်း ၵေႃႈႁဵတ်းႁင်းၵူၺ်း မၼ်းၵေႃႈငၢႆႈလီ ယဝ်ႉၵေႃႈမၼ်းဝႆးလီ ႁဵတ်းၸိူင်ႉၼႆၶႃႈၼႆႉၼႃႇ။ မၼ်းဢမ်ႇလူဝ်ႇလႆႈၽၢၼ်ႇၵေႃႉၼၼ်ႉၵေႃႉၼႆႉ ဢမ်ႇၼၼ်ၵေႃႈ ၸၢႆႇတီႈၼၼ်ႈတီႈၼႆႈ ႁဵတ်းၼႆၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁဵတ်းသင်လႄႈ လပ်ႉဝႆႉတႃၶဝ်ၼၼ်ႉၼႆၶႃႈ။ ဢေႃႈ ၵေႃႈ ၸွမ်းၼင်ႇပိူင်သိုဝ်ႇတႄႉၵေႃႈ မၼ်းလႆႈလပ်ႉဝႆႉပၼ် ႁဵတ်းၸိူင်ႉၼႆၶႃႈ။ ဢေႃႈ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းတီႈဢၼ်ထုၵ်ႇၵၢဝ်ႇၼႄႇ ဢမ်ႇၼၼ်ၵေႃႈ ၵူၼ်းတီႈဢၼ်ပိူၼ်ႈလၢတ်ႈဝႃႈ ႁဵတ်းၽိတ်းၸိူင်ႉၼၼ်ၸိူင်ႉၼႆၼႆ ပေႃးဝႃႈလုမ်းတႅပ်းတတ်းတြႃးၶႃႈၼေႃႈ ပိူၼ်ႈဢမ်ႇပႆႇတႅပ်းတတ်းဝႃႈ ၽိတ်းဝႃႈႁင်းဝႃႈ ႁဵတ်းၸိူင်ႉၼႆတႄႉ ၸွမ်းၼင်ႇပိူင်သိုဝ်ႇတႄႉၵေႃႈ လႆႈလပ်ႉပၼ်ၼႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဝၼ်းၼႆႉပဵၼ်ဝၼ်းၵိူတ်ႇၽူႈပၼ်ႁႅင်းၶႃႈဢေႃႈ။ ၺႃးဝၼ်းလီလီယဝ်ႉဢေႃႈ ၺႃးဝၼ်းလီလီယဝ်ႉၶႃႈ ဝၼ်းၼၼ်ႉ။ ဢူဝ်း ၸႂ်ႈႁႃႉ။ ဢူဝ်းႁူဝ်း ႁူမ်ၸူမ်းဝၼ်းၵိူတ်ႇၶႃႈ။ ႁႂ်ႈယူႇလီၵိၼ်ဝၢၼ် ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်သေၵမ်းၶႃႈ။ ယွၼ်းသူးပၼ်ဝၼ်းၵိူတ်ႇၶႃႈၼႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူင်းထႆးလႄႈမိူင်းမၢၼ်ႈ ဢမ်ႇမိူၼ်ၵၼ်ၶႃႈႁႃႉဝႃႈ။ မိူၼ်ၵၼ်ၵူၺ်းၶႃႈဝႃႈတႄႉ လိူၼ်လၢဝ်ၼႆႉၶႃႈၼႃႈ မိူင်းထႆး မိူင်းတႆး မိူင်းႁူမ်ႈတုမ် မိူင်းၼႂ်းၵုၼ်ဢေးသျႃးၼႆႉ မၼ်းမိူၼ်ၵၼ်ၵူၺ်းၶႃႈဝႃႈ။ ယွၼ်ႉဝႃႈ ပေႃးၵၢင်ဝၼ်းၵေႃႈ ၵၢင်ဝၼ်းမိူၼ်ၵၼ် ပေႃးၵၢင်ၶိုၼ်းၵေႃႈ ၵၢင်ၶိုၼ်းမိူၼ်ၵၼ် ၸိူင်ႉၼႆၼၼ်ႉၼႃႇၼေႃႈ။ UN ဢၼ်ဝႃႈၼႆႉပဵၼ်သင် UN ၼႆႉမၼ်းပဵၼ်ၸုမ်းၸိူင်ႉၼႆၶႃႈၼႄႇ လၢႆလၢႆမိူင်းမႃးႁူမ်ႈၵၼ်ႁေၵေႃႈ ပဵၼ်ၸုမ်းဝႆႉႁဵတ်းၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၶႃႈ သၢႆမွၵ်ႇႁွမ် ဢၼ်ဝႃႈ ၸၼ်သွၼ်ႉၸၼ်ၼႆႉ မၼ်းၶႂ်ႈမီးတီႈပွင်ႇဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ၸၼ်ၼႆၼႆႉ လိူၼ်ၼႆႉ ထႆးၶဝ်တေႁွင်ႉဝႃႈ พระจันทร์ၶႃႈၼေႃႈ พระจันทร์ၼႆၶႃႈ။ ပွင်ႇဝႃႈလုၵ်ႈလိူၼ် ယဝ်ႉၵေႃႈဝၼ်းၸၼ်ၼႆၵေႃႈ သမ်ႉပဵၼ်ဝၼ်းၸၼ်ၼၼ်ႉၶႃႈၼႃႇၼေႃႈ။ ပွင်ႇဝႃႈ พระจันทร์ လႄႈတင်းဝၼ်းၸၼ် ပဵၼ်လိူၼ်မူၼ်းၼႂ်းဝၼ်းၸၼ် ၶႂ်ႈဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ပၼ်ႁႅင်းႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ ပၼ်ဢဵၼ်ပၼ်ႁႅင်းၵၼ် ဢုပ်ႇဢူဝ်းၵၼ် လႅၵ်ႈလၢႆႈၵၼ် ၽိူမ်ႉထႅမ်ၶေႃႈမုၼ်းလႄႈၸိူဝ်းၼႆႉ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈဝႃႈ။ မႂ်ႇသုင်ၶႃႈ ႁပ်ႉထွမ်ႇယူႇတႃႇသေႇၶႃႈ။ ယူႇတီႈမိူင်းယႂ်သေ ႁပ်ႉထွမ်ႇပၼ်ႁႅင်းယူႇၼႆၼေႃႈ။ မႂ်ႇသုင်ၵၢင်ၼႂ် ထွမ်ႇၶႃႈယူႇတႃႇသေႇၶႃႈ။ လီတႄႉတႄႉၶႃႈ လွင်ႈဢၼ်ပီႈၼွင်ႉႁဝ်းၶႃႈ ဢူဝ်း ထွမ်ႇၶၢဝ်ႇထွမ်ႇငၢဝ်းယူႇတႃႇသေႇၼႆႉ ၶႃႈတႄႉၵေႃႈ ယွၼ်းလၢတ်ႈၵမ်းလဵဝ်ဝႃႈ မၼ်းလီတႄႉတႄႉဢေႃႈ။ ႁဵတ်းသင်ၼႆ တီႈဢေႇသုတ်းမၼ်း ႁဝ်းလႆႈႁူႉ လႆႈႁူႉၶၢဝ်ႇႁူႉငၢဝ်း မိူၼ်ၸိူင်ႉၼင်ႇ လွင်ႈဝတ်းလွင်ႈဝႂ်လႄႈၸိူင်ႉၼႆဢႃႈ။ ပေႃးဝႃႈႁဝ်းၶႃႈႁူႉၶိုတ်းတၼ်းဝႃႈ ဢူဝ်း ပိူၼ်ႈထတ်းၺႃးၸိူင်ႉၼၼ်ၸိူင်ႉၼႆ လူဝ်ႇလႆႈသတိ ၼႆၸိူင်ႉၶိင်ႇႁဵတ်းၼႆ မၼ်းၵေႃႈႁဵတ်းႁႂ်ႈႁဝ်းၶႃႈ လွတ်ႈၽေးၼၼ်ႉၼႃႇ မၢင်မဵဝ်းမဵဝ်းၼႆႉၶႃႈၼႃႇ။ မႂ်ႇသုင်ၶႃႈ မိူင်းတႆးႁဝ်းၶႃႈတႄႉၵေႃႈ ပဵၼ်လိူၼ်သၢမ်လွင်ႈၼိုင်ႈၶမ်ႈယဝ်ႉၶႃႈ။ လွင်ႈဝႃႈဝၼ်းလိူၼ်မူၼ်း မိူင်းတႆးမိူင်းထႆး ဢမ်ႇမိူၼ်ၵၼ်ၼႆၶႃႈၵေႃႈ ၵႂၢင်ႈမိူၼ်ၵၼ်ၶႃႈၼႃႇ မၼ်းၵႂႃႇၵၼ်ၼိုင်ႈဝၼ်း ႁဵတ်းၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁဝ်းပဵၼ်တႆးသမ်ႉ ဢမ်ႇၸႂ်ႉလိၵ်ႈတႆးၶႃႈ ႁဝ်းယူႇမိူင်းၼွၵ်ႈ ဢမ်ႇႁူႉလိၵ်ႈထႆးၶႃႈ။ ဢၼ်ၼႆႉ ၶႂ်ႈဝႃႈၸိူင်ႉႁိုဝ်ၵေႃႈ မူဝ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၶႃႈ ၵၢင်ၼႂ်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ဝၼ်းထီႉ 1 ဢမ်ႇၸႂ်ႈႁႃႉ ဝၼ်းလိူၼ်မူၼ်း ဢေႃႈ မၼ်းတေပိူင်ႈၵၼ်ဢိတ်းႁဵတ်းၼႆၼေႃႈ။ ၼၼ်ႉယဝ်ႉဢႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ သင်ဝႃႈ ၶေႃႈၵႂၢမ်းဢၼ်လႂ် တီႈမၼ်းတူၵ်းႁူင်ႈတူၵ်းႁၢႆ ၶႃႈႁဝ်းဢမ်ႇလႆႈဢၢၼ်ႇမႅၼ်ႈၺႃးလႄႈ ၸိူဝ်းၼႆႉၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။